မိူဝ်ႈၸဝ်ႈႁၢၼ်ၵေႃႉၼိုင်ႈ မႃးၵိၼ်ၶဝ်ႈသွႆးသေ တိုၵ်ႉတဝ်ၶဝ်ႈသွႆးမၼ်းယူႇၼၼ်ႉ မိူဝ်ႈမၼ်းတိုၵ်ႉတေၵိၼ်ဢူမ်ႉဢွၼ်တၢင်းသုတ်းၼၼ်ႉၵူၺ်း ယွၼ်ႉပိူဝ်ႈမၢၵ်ႇၽိတ်ႉၼၼ်ႉၶိုၼ်ႈၼႃႇလႄႈ မၼ်းၸင်ႇၵိုင်ႉၵၢင်ႉ သီႇၸၢမ်ဢွၵ်ႇမႃးႁႅင်းႁႅင်း။ မိူဝ်ႈလႆႈငိၼ်းသဵင်ဢၼ်ၼႆႉၼႆႉ ၵူၼ်းႁဵၼ်းၽၵ်းၼႂ်းသွင်ႇၾႆးၼၼ်ႉ ၸင်ႇလႆႈၵိုတ်းၵႂႃႇၵမ်းလဵဝ်။ ထႅင်ႈၵႅပ်ႉၼိုင်ႈ မၼ်းၸင်ႇလႆႈႁၼ်ႁၢင်ႈမိူဝ်ႈပူၼ်ႉမႃး 40 ပၢႆၼၼ်ႉ ပေႃႇမႃးၼႂ်းသၢႆတႃမၼ်း။ မိူဝ်ႈၼၼ်ႉၵေႃႈ သိုၵ်းႁၢၼ်ဢၼ်ပဵၼ်ဢူၺ်းၵေႃႉမၼ်းၼၼ်ႉ ယွၼ်ႉပိူဝ်ႈၶဝ်ႈသွႆးဢၼ်မၼ်းၵေႃႉႁဵတ်းပၼ်ၼၼ်ႉ ၽဵတ်းႁႅင်းၼႃႇဢၼ်လႃႈလႄႈ မၼ်းၸင်ႇလႆႈၶီႈၸၢမ်ဢွၵ်ႇၸိူင်ႉၼႆ။ မိူဝ်ႈၼၼ်ႉ သိုၵ်းႁၢၼ်ဢူၺ်းၵေႃႉမၼ်းၼၼ်ႉ ၸင်ႇထၢမ်မၼ်းဝႃႈ ပဵၼ်သင်လႄႈ သႂ်ႇမၢၵ်ႇၽိတ်ႉပွမ်ၼႂ်းၶဝ်ႈသွႆးၼမ် ပေႃးပဵၼ်ထၢၼ်ႇၼႆႉ။ မိူဝ်ႈၶဝ်ၶိုၼ်ႈၼႃႈသိုၵ်းၼၼ်ႉ ယွၼ်ႉပိူဝ်ႈၵူဝ်ၶဝ်ၵတ်းလႄႈ ၸင်ႇလႆႈသႂ်ႇပၼ်မၢၵ်ႇၽိတ်ႉပွမ်ၼမ်ၼမ်ၼႆယူႇ။ ၸဝ်ႈလၢၼ်ႉၼႆႉ ၸင်ႇလၢတ်ႈဝူၼ်ႉဝႃႈ ဢၼ်ၶီႈၸၢမ်မိူဝ်ႈၵႆႈၼၼ်ႉ ၸင်ႇတေၸၢင်ႈပဵၼ်ဢူၺ်းၵေႃႉမၼ်း ဢၼ်မိူဝ်ႈပူၼ်ႉမႃး 40 ပီၼၼ်ႉႁိုဝ်ၼႆ။ မိူဝ်ႈၼၼ်ႉ ၸဝ်ႈသိုၵ်းလူင်ၸေႇသၼ်ႇၵေႃႈ ၼႂ်းၸႂ်မၼ်း ၸင်ႇလႆႈပႅၵ်ႇပိူင်ႈၶိုၼ်ႈမႃးယူႇ။ ပူၼ်ႉမႃးပဵၼ် 40 ပီသေတႃႉၵေႃႈ မၼ်းယင်းတိုၵ်ႉတွင်းလႆႈဢရသႃႇၶဝ်ႈသွႆးဢၼ်ၼႆႉယူႇ။ တွၼ်ႈတႃႇမၼ်းတေႁူႉလႆႈဝႃႈ ၸႂ်ႈတႄႉဢမ်ႇၸႂ်ႈတႄႉၼၼ်ႉ ၸဝ်ႈသိုၵ်းၸေႇသၼ်ႇ ၸင်ႇလႆႈလုၵ်ႉၶိုၼ်ႈမႃးသေ ၸင်ႇပႆၵႂႃႇၸူးတီႈၼႃႈသွင်ႇၾႆးၼၼ်ႉၵမ်းလဵဝ်။ မိူဝ်ႈၼၼ်ႉၵူၺ်း ၸဝ်ႈလၢၼ်ႉၶဝ်ႈသွႆးၵေႃႈ ၸင်ႇလႆႈၼမ်ႉတႃယိုင်ႈႁူၺ်ႇသေ ႁွင်ႉဢွၵ်ႇမႃးဝႃႈ ၸေႇသၼ်ႇႁႃႉၼႆႉ ၼႆယူႇ။ ယွၼ်ႉပိူဝ်ႈသဵင်ဢၼ်ၼႃႈၽူႈၼၼ်ႉလႄႈ ၸဝ်ႈသိုၵ်းၸေႇသၼ်ႇ ၸင်ႇလႆႈမိုၼ်ႇၵႂႃႇၵမ်းလဵဝ်။ မိူဝ်ႈၸဝ်ႈလၢၼ်ႉဢွၵ်ႇၼႂ်းသွင်ႇၾႆးမႃးသေ မႃးၸုၵ်းၼႃႈတေႃႇၼႃႈၵၼ်ၼၼ်ႉ မၼ်းၸင်ႇယုၵ်ႉမိုဝ်းၶိုၼ်ႈမႃးသေ ႁင်းတူၺ်းမၢၵ်ႇတႃၸေႇသၼ်ႇလွႆးလွႆး ၸင်ႇၶိုၼ်းလႆႈႁူႉဝႃႈ တႆးၵေႃႉၵေႃႇသိုၵ်းႁၢၼ်မၼ်းၼႆႉ တႃမွတ်ႇၵႂႃႇယဝ်ႉၼႆ။ မိူဝ်ႈမၼ်းလႆႈႁူႉၸိူင်ႉၼႆၼၼ်ႉ ၼႂ်းၸႂ်ၼႂ်းၶေႃးၸဝ်ႈလၢၼ်ႉၼၼ်ႉ လႆႈၸႂ်ဢမ်ႇလီၵႂႃႇပဵၼ်တႄႉပဵၼ်ဝႃႈ။ မိူဝ်ႈၼၼ်ႉၵူၺ်း ၶႃတင်းသွင်ၵေႃႉ ၸင်ႇလႆႈၵွတ်ႇၵၼ်ဝႆႉမၼ်ႈမၼ်ႈ။ မိူဝ်ႈပူၼ်ႉမႃး မိူဝ်ႈမီးယူႇတီႈၼႃႈသိုၵ်းၸွမ်းၵၼ်ၼၼ်ႉ သိုၵ်းႁၢၼ်သွင်ၵေႃႉ ဢၼ်မီးၼမ်ႉၵတ်ႉတၢင်းၶႅၼ်ႇ ၶၢမ်ႈပူၼ်ႉလွင်ႈလီလွင်ႈႁၢႆႉမႃးၸွမ်းၵၼ်တင်းၼမ်ၼၼ်ႉ ၸင်ႇလႆႈၽုတ်းဢွၵ်ႇမႃး ၼႂ်းတၢင်းဝူၼ်ႉၶႃသွင်ၵေႃႉၼၼ်ႉၶိုၼ်းၵမ်းလဵဝ်။